မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၽွတ်ႉၶၢတ်ႉ ဢၼ်မီးႁူဝ်ၶေႃႈဝႆႉဝႃႈ ပၢင်ပၼ်တၢင်းႁူႉဢေႇလူင်းလႄႈ ၵူၼ်းၼုမ်ႇမိူင်းၼၢႆး တၢင်းယၢမ်ႈလူႉၸွမ်းၵၢၼ်ဢမ်ႇလီ ၼႆၼၼ်ႉၶႃႈဢေႃႈ။ ၸွမ်းၼင်ႇထုင်းၵႂၢမ်းမီးဝႆႉဝႃႈ ၵူၼ်းႁူႉၼမ် ၵူၼ်းၵမ်ဢေႇ ၼႆၼၼ်ႉ ၵၢပ်ႈပၢၼ်လႄႈ ငဝ်းလၢႆးမိူင်းႁူမ်ႈတုမ်မၢၼ်ႈ ပႃးၸဵမ်မိူင်းတႆးပတ်းပိုၼ်ႉ ယၢမ်းလဵဝ် ပဵၼ်ၼၼ်ဝႆႉ။ တၢင်းႁူႉတၢင်းႁၼ်ၼမ်သေတႃႉ တႃႇတေတိုဝ်းၵမ်ၸွမ်းလၢႆးတၢင်းလီၼၼ်ႉ ဢေႇၼႃႇ။ ၵူၼ်းၼုမ်ႇသႅၼ်းႁုၼ်ႈမႂ်ႇယၢမ်းလဵဝ် ႁူႉၸွတ်ႇႁူႉၸေးသေတႃႉ ႁႂ်ႈပႆၸွမ်းသဵၼ်ႈတၢင်းဢၼ်ထုၵ်ႇၼၼ်ႉ ဢေႇလူင်း။ မိူၼ်ၼင်ႇ ပွတ်းတၢင်းမိူင်းၼၢႆး ၸိုင်ႈတႆးပွတ်းၸၢၼ်းၼႆႉ ၵူၼ်းတိတ်းၸပ်းယိၼ်းယႃႈမဝ်းၵမ်ၵေႃႈလိူင်၊ ၵူၼ်းသႅၼ်းမႂ်ႇ ဢႃႇယုပႆႇထူၼ်ႈထိုင်သေ ပႆတၢင်းၽိတ်းၵေႃႈၼမ်။ ဢၼ်ၵူၼ်းမိူင်းမုင်ႈမွင်း ႁႂ်ႈမီးၵူၼ်းၼုမ်ႇပဵၼ်မႃး ၽူႈဢွၼ်ႁူဝ်လီၼႆၼၼ်ႉ မိူဝ်ႈလႂ်တေမီးမႃး လီၼၵ်းၸႂ် ဢၼႃႇၵၢတ်ႈၽဝၵူၼ်းၼုမ်ႇၼႃႇၼႆ ၵူၼ်းမိူင်းၼၢႆးလၢတ်ႈ။ လွင်ႈၼႆႉ ၶႃႈႁဝ်းၸၢႆးသႂ်ၸိုင်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ တၢင်းႁူႉတၢင်းႁၼ်ၼႆႉ လူၺ်ႈဢမ်ႇလူဝ်ႇမီးၶူးသွၼ်မေႃသွၼ်သေ ႁဵၼ်းႁူႉဢဝ်ႁင်းၵူၺ်းလႆႈ ၼိူဝ်ဢွၼ်ႊလၢႆႊ ၼိူဝ်ပလႅတ်ႉၾွမ်းလၢႆဢၼ်လႆႈယူႇသေတႃႉ တႃႇၵူၼ်းၼုမ်ႇဝၼ်းမိူဝ်ႈၼႆႉ ပေႃးတေမေႃပွင်ႇၸႂ်ႁူႉႁၼ်သေ ႁဵတ်းၸွမ်းလွင်ႈလီၼၼ်ႉတႄႉ ဢမ်ႇငၢႆႈ။ ပိူင်လူင်ၵေႃႈ ပဵၼ်ယွၼ်ႉၵၢၼ်မိူင်းၵၢၼ်သိုၵ်းသုၵ်ႉယုင်ႈသေ ပၢင်ပၼ်တၢင်းႁူႉဢေႇလူင်း။ တႃႇတေမီးၸုမ်းတူင်ႇၵူၼ်းလူင်းပိုၼ်ႉတီႈပၼ်တၢင်းႁူႉၵေႃႈ ဢိင်ၼိူဝ်ငဝ်းလၢႆးဝၢၼ်ႈမိူင်းသေ ဢမ်ႇထၢင်ႇႁၢင်ႈ။ ၸုမ်းတူင်ႇၵူၼ်းၵမ်ႈၼမ် ၸိူဝ်းဢၼ်လႆႈပိုင်ႈငိုၼ်းၵွင်ၵၢင်ၼွၵ်ႈမိူင်းသမ်ႉ ၺႃးတတ်းငိုၼ်းၽွင်းၸွမ်ၸိုင်ႈဢမေႇရိၵၢၼ်ႇ ၵိုတ်းပႅတ်ႈၵၢၼ်ၵမ်ႉၸွႆႈၵူႈမိူင်းမိူင်း။ မိူဝ်ႈသိုၵ်းမၢၼ်ႈပႆႇယိုတ်းမိူင်းၵွၼ်ႇၼႃႈပီ 2021 ၼၼ်ႉတႄႉ ၶၢဝ်းတၢင်း 4-5 ပီ ဝၢၼ်ႈမိူင်းဢမ်ႇမီးပၢင်တိုၵ်းသိုၵ်းသိူဝ်လႄႈ လႆႈဝႃႈမီးလွင်ႈႁုၼ်ႈမုၼ်းၶိုၼ်ႈယႂ်ႇမႃးယူႇၵမ်းၼိုင်ႈ။ ၵူၺ်းၵႃႈ ဝၢႆးသေသိုၵ်းမၢၼ်ႈယိုတ်းမိူင်းၵမ်းၼႆႉယဝ်ႉ မိူၼ်ႁၢင်ႈႁူၼ်လင်ၵႂႃႇၶိုၼ်းလၢႆသိပ်းပီ။ ၼႂ်းလိူၼ်ထူၼ်ႈ 2 ပီ 2024 ၼၼ်ႉ သိုၵ်းမၢၼ်ႈတႄႇပိုၼ်ၽၢဝ်ႇႁွင်ႉၵူၼ်းၼုမ်ႇၵႂႃႇၽိုၵ်းၵၢၼ်သိုၵ်းလႄႈ ဢဝ်ပဵၼ်ပၼ်ႁႃလူင်ဢၼ်ၼိုင်ႈ ႁဵတ်းႁႂ်ႈၵူၼ်းၼုမ်ႇၽုင်ႉပၢႆႈဢွၵ်ႇမိူင်းသေ သဵၼ်ႈတၢင်းၶိုၼ်ႈယႂ်ႇၵူၼ်းၼုမ်ႇၶၢတ်ႇႁၢႆဝႆႉ။ ဝၢႆးသေသိုၵ်းမၢၼ်ႈဢွၵ်ႇပိူင်ၵဵပ်းသိုၵ်းယဝ်ႉ သိုၵ်းၸၢဝ်းၶိူဝ်းၸိူဝ်းဢမ်ႇၸႂ်ႈသိုၵ်းမၢၼ်ႈၵေႃႈ ဢွၵ်ႇပိူင်ၵဵပ်းသိုၵ်းမိူၼ်ၵၼ် သမ်ႉၵဵပ်းဢဝ်ၸွမ်းဝဵင်းဢၼ်ၶဝ်ၶဝ်ႈထိုင်လႆႈမွၵ်ႈၼၼ်ႉၵူၺ်း။ မိူၼ်ၼင်ႇၼႂ်းမိူင်းတႆးၵေႃႈ ၵူၼ်းမိူင်းဢွၼ်ၵၼ်ထၢင်ႇဝႃႈ ပေႃးၶဝ်ႈႁၢပ်ႇၵၢၼ်သိုၵ်းၼႂ်းသိုၵ်းၸၢဝ်းၶိူဝ်းၽႂ်မၼ်းယဝ်ႉ တေလွတ်ႈပိူင်သိုၵ်းမၢၼ်ႈၼႆသေတႃႉ ၵမ်းလိုၼ်းဢမ်ႇလွတ်ႈတင်းသွင်ၾၢႆႇ။ ၸင်ႇၼၼ်လႄႈ ၵူၼ်းၼုမ်ႇၼႂ်းမိူင်းတႆးၵမ်ႈၼမ် ဢွၵ်ႇပၢႆႈယၢၼ်မိူင်းၼမ်။ ဢၼ်ၵိုတ်းဝႆႉၵေႃႈ တႅၵ်ႇပဵၼ်ဝႆႉလၢႆသႅၼ်း။ သႅၼ်းဢၼ်ယွင်ႇမဝ်းၸွမ်းၵဵမ်းၵူႈၸိူဝ်ႉ ၸဵမ်ဢဝ်ၵဵမ်းဢွၼ်ႊလၢႆႊ သလွတ်ႉၵဵမ်း ဢၼ်လႆႈသႂ်ႇငိုၼ်းသေ လဵၼ်ႈၼင်ႇၵၢၼ်တေႃႇလွင်းၵေႃႈမီး ပႃးၸဵမ်ၼႂ်းၵၢၼ်ၸႃးၽႅၼ်ႉ ၵူၼ်းၼုမ်ႇၶဝ်ႁဵတ်း။ သႅၼ်းၵူၼ်းၼုမ်ႇဢၼ်ၸူမ်ၸွမ်းယႃႈမဝ်းၵမ်ၵေႃႈမီးၼမ်။ သႅၼ်းဢၼ်တိုၵ်ႉယႂ်ႇသုင်ၶိုၼ်ႈမႃးပဵၼ်မၢဝ်ႇပဵၼ်သၢဝ် ဢႃႇယုပႆႇထူၼ်ႈထိုင်ၵႃႈႁိုဝ်သေ ဢဝ်ပၢၼ်မၢဝ်ႇပၢၼ်သၢဝ် လူႉၸွမ်းၵၢၼ်ၵျေႃႇၵၢၼ်မူၼ်ႈ ၼႂ်းႁၢၼ်ႉ KTV ၵေႃႈမီး။ မိူၼ်ၼင်ႇတီႈမိူင်းၼၢႆး ၸိုင်ႈတႆးပွတ်းၸၢၼ်းၼႆႉၵေႃႈ တေႃႈၼၼ်ႉ ယၢမ်းလဵဝ် ၵူၼ်းသူႇသမ်းၵိၼ်ယႃႈၵေႃႈလိူင်ႇ ၶူဝ်းႁႆႈၶူဝ်းသူၼ် ဢၼ်ဝႆႉၵိုၵ်းထဵင်ႁႆႈထဵင်ၼႃးၵေႃႈ ၵႆႉႁၢႆ။ တေဝႃႈၸႂ်ယႂ်ႇ ႁႂ်ႈပလိၵ်ႈမၢၼ်ႈ တီႉၺွပ်းၵုမ်းၶင် ဢဝ်လိူင်ႈပၼ်ၼႆၵေႃႈ တီႉၺွပ်းလႆႈၵႂႃႇ ဢမ်ႇတၼ်းႁိုင် 4-5 ဝၼ်းၵူၺ်း ၶိုၼ်းပွႆႇပၼ်ၶိုၼ်း။ လိုၼ်းသုတ်း ၶိုၼ်းမႃးပၼ်တၢင်းမႆႈၸႂ်ၵူၼ်းပိုၼ်ႉတီႈၼႆ ၵူၼ်းမိူင်းၼၢႆးလၢတ်ႈ။ လၢႆသိပ်းပီပူၼ်ႉမႃးတႄႉ မိူင်းၼၢႆးၼႆႉ မီးၵူၼ်းသူႇယႃႈလမ်ၼမ်။ ၵၢပ်ႈယၢမ်းလဵဝ်တႄႉ မီးၵူၼ်းၵိၼ်ယႃႈမႃႉၼမ်လိူဝ် ယွၼ်ႉယႃႈမႃႉသိုဝ်ႉငၢႆႈၶၢႆထုၵ်ႇ ၽွင်းၾိင်ႈပိူင်မိူင်းလူႉ ႁၢမ်းၶုၼ်လီ။ မီးငိုၼ်း 1000 ပျႃးၵူၺ်းၵေႃႈ သိုဝ်ႉလႆႈယႃႈမႃႉပဵၼ် 10 မဵတ်ႉပၢႆၼႆ ၵူၼ်းပိုၼ်ႉတီႈလၢတ်ႈၼင်ႇၼႆ။ ယႃႈလမ်ၼႆႉ မီးဢႃႈ ၵူၼ်းၵိၼ်ႁၢႆ ၶႂ်ႈႁၢႆမူတ်းဢႃႈ မိူဝ်ႈလဵဝ်။ သူၼ်ၵေႃႈ ပိူၼ်ႈႁဵတ်းၵၼ်ၼၼ်ႉၼႃႇ ၸူဝ်ႈၶဝ်ႈၵၢပ်ႇၽိုင်ႈမႃးၼႆႉ သူၼ်ယႃႈႁၢႆဢႃႈ ႁၢႆဢႃႈၼႆ ၵူၼ်းၵိၼ်ၵေႃႈ ၸႃႉ မီးၸႃႉၵူၼ်းထဝ်ႈထဝ်ႈၸိူဝ်းၼၼ်ႉၼႆႉ ဢၼ်ၸွႆးဝႆႉ မိူဝ်ႈၵူႈပွၵ်ႈၸိူဝ်းၼၼ်ႉၼႆႉ ၵူၼ်းၼုမ်ႇမိူဝ်ႈလဵဝ်တႄႉ ၶဝ်လႆႈၵိၼ်ယႃႈမႃႉၵၼ်ၼႃႇ။ ဢၼ်လိူဝ်ႁႅင်းၼႆႉ မီးဢၼ်ၸႃႉပႅတ်ႈလၢႆမၼ်းၼၼ်ႉ မိူဝ်းႁိူၼ်းမိူဝ်းယေးၸိူဝ်းၼၼ်ႉ မီးသႅၼ်းၼႃႇ ပေႃးသႅၼ်းၸိူဝ်းၼၼ်ႉၼႆ ၼိုင်ႈၶႅၼ်းၼႃႇ ဝႃႈမေႃလၵ်ႉဢႃႈ ၸိူဝ်းၼၼ်ႉၼႃႇ။ ၽွင်းပီၶရိတ်ႉ 2000 လိူဝ်လိူဝ်ၸိူဝ်းၼၼ်ႉတႄႉ ၵမ်ႈၼမ်ႁပ်ႉႁူႉဝႃႈ ယႃႈမႃႉၼႆႉ ၵိၼ်ယဝ်ႉၵႆႉ ၵိၼ်ယဝ်ႉဢမ်ႇႁိူဝ်ႉဢမ်ႇဢူၼ်ႈ ႁဵတ်းၵၢၼ်လႆႈၽႂ်းၶၼ်ၼႆၸိူဝ်းၼႆႉ။ ယႃႈမႃႉၼႆႉ ပေႃးၶႂ်ႈၶိုၼ်းငိုၼ်းမၼ်းတႄႉ ၼႂ်းပၢင်တိုၵ်းလုမ်ႈၾႃႉပွၵ်ႈသွင်ၼၼ်ႉၵေႃႈ သိုၵ်းယင်းဢဝ်ပဵၼ်ယႃႈႁႅင်းတႃႇတေႃႇသူႈ ယူႇလွတ်ႈလႆႈၼႂ်းၵႄႈပၢင်တိုၵ်းမႃးယူႇၼႆ ၼႂ်းဝီႇၵီႇဝိထယႃးၾၢႆႇထႆးလၢတ်ႈဝႆႉၼင်ႇၼႆ။ ၵူၺ်းၵႃႈယၢမ်းလဵဝ်တႄႉ ၵမ်ႈၽွင်ႈၵိၼ်ယႃႈမႃႉ ၼႃးပေႃးႁၢမ်း၊ ၵမ်ႈၽွင်ႈၵိၼ်ၵၢၼ်ပေႃးလူႉ ၼႃႈႁိူၼ်းတႅၵ်ႇယၢႆႈ လုၵ်ႈလၢင်းၶၢတ်ႇၵၢၼ်ႁဵၼ်းႁူႉ။ မိူဝ်ႈၼႂ်းပီ 2013 တေႃႇထိုင် 2019 ၸိူဝ်းၼၼ်ႉတႄႉ ပဵၼ်ပၢၼ်လူင်ပွင်ၸိုင်ႈ ဢၼ်ၵူၼ်းမိူင်းလိူၵ်ႈတင်ႈလႆႈတီႈယူႇဝႆႉလႄႈ ၵူၼ်းႁဵတ်းၵၢၼ်တူင်ႇၵူၼ်းၽွင်းၼၼ်ႉ ပၼ်ႇၵၢၼ်ငၢႆႈငႅမ်ႈလိူဝ်သေငဝ်းလၢႆးမိူဝ်ႈလဵဝ်။ ၵူၼ်းႁဵတ်းၵၢၼ်တူင်ႇၵူၼ်းတီႈမိူင်းၼၢႆးၽွင်းၼၼ်ႉ ၸုတုမ်ၵူၼ်းသူႇသမ်းၵိၼ်ယႃႈလႆႈမွၵ်ႈ 100 ပၢႆၼႆႉသေ သူင်ႇထိုင်ၸုမ်းဢၼ်ဢဝ်ပုၼ်ႈၽွၼ်းတတ်းယိုၼ်ႈယႃႈပၼ်ၼႆ ၵူၼ်းပိုၼ်ႉတီႈလၢတ်ႈ။ ႁူဝ်ပီ 2026 ၼႆႉၵေႃႈ မီးၸုမ်းဢၼ်ဢဝ်ပုၼ်ႈၽွၼ်းတတ်းယိုၼ်ႈယႃႈၼႂ်းပိုၼ်ႉတီႈ မႃးတီႉၺွပ်းဢဝ်ၵူၼ်းသူႇသမ်းၵိၼ်ယႃႈတီႈမိူင်းၼၢႆးၵႂႃႇ ဢမ်ႇယွမ်း 30 ၵေႃႉၼႆ ၵူၼ်းပိုၼ်ႉတီႈလၢတ်ႈ။ မိူဝ်ႈလဵဝ်တႄႉ ပၢင်ပၼ်တၢင်းႁူႉၵေႃႈ ၵႆၵႆမီးၼိုင်ႈပွၵ်ႈၼိုင်ႈၵမ်း မၼ်းဢမ်ႇတူဝ်ႈထိုင်လႆႈၵူၼ်းသႅၼ်းႁုၼ်ႈမႂ်ႇၵူႈၵေႃႉ။ ၸင်ႇၼၼ်လႄႈ ၵူၼ်းၼုမ်ႇၵေႃႈ ဢွၼ်ၵၼ်ပႆသဵၼ်ႈတၢင်းၽိတ်း လတ်းၸူးလပ်းသိင်ႇမႃးၵမ်းလွႆးလွႆး။ လုၵ်ႈဢွၼ်ႇၼုမ်ႇမၢင်ၸိူဝ်း ပိုၼ်ႉႁူႉၵႅမ်တူဝ်ဢေႇလႄႈ ပၢၼ်သိၵ်ႉႁဵၵ်ႈတႄႇၼႃႈႁိူၼ်းၸဝ်ႈသေ ၶၢတ်ႇၵၢၼ်ႁဵၼ်းၵၢၼ်သွၼ် တႃႇပူၵ်းပွင်ၼႃႈႁိူၼ်းၵေႃႈ ယၢပ်ႇထႅင်ႈ။ ဢိင်ၼိူဝ်လွင်ႈၵူၼ်းၼုမ်ႇၾိင်ႈယၢမ်ႈလူႉမႃးၼႆႉသေ ၵူၼ်းမိူင်းၼၢႆးၵေႃႉၼိုင်ႈ လၢတ်ႈၼႄဝႆႉၼင်ႇၼႆ။ ၼႆဝႃႈမၼ်းဢၼ်ၼၼ်ႉၼႃႇ ၸုမ်းဝၢၼ်ႈယိပ်းမိူင်းမႃးၼႃႇ မၼ်းဝၢၼ်ႈမိူင်းယုင်ႈယၢင်ႈၼႆႉၼႄႇ ၸုမ်းလႂ်ၵေႃႈ ဢမ်ႇပေႃးလႆႈပၼ်ပိုၼ်ႉႁူႉၵူၼ်းၼုမ်ႇၼႃႇ။ မိူဝ်ႈၼၼ်ႉ မိူဝ်ႈပႆႇယိုတ်းဢႃႇၼႃႇၸိူဝ်းၼၼ်ႉ မၼ်းတေၵမ်းၵမ်းမီးပၢင်သွၼ်ၼႆႉ လုၵ်ႈဢွၼ်ႇၼႆႉ ၶိုၼ်ႈပၢင်သွၼ်ၼႆႉ ၸုပ်ႈ လုၵ်ႈဢွၼ်ႇလုၼ်ႈၼွင်ႉႁဝ်းၸိူဝ်းၼႆႉၵွၼ်ႇၼႃႇ ၵူၼ်းပဵၼ်လၢႆ မၼ်းမီးၵႄႇၼၼ်ႉၼႃႇ။ မိူဝ်ႈလဵဝ်ၼႆႉ မၼ်းၶႂ်ႈဝႃႈ လုၵ်ႈဢွၼ်ႇၼႆႉ မၼ်းဢွၼ်ၵၼ်လိူင်ႈႁႅင်းဢႃႈ။ မၼ်းၸုမ်းလႂ် ၸုမ်း NGO ၸိူဝ်းၼႆႉၵေႃႈ ဢမ်ႇၶဝ်ႈမႃးပၼ်ပိုၼ်ႉႁူႉ ၽႂ်ၵေႃႈဢမ်ႇၶဝ်ႈမႃး ဢဝ်ႁဵတ်းၼႆၼၼ်ႉလႄႈ ႁဵတ်းလႆႈလွတ်ႈလွတ်ႈလႅဝ်းလႅဝ်း ႁဵတ်းၼႆယဝ်ႉ ၽႂ်ၵေႃႈဢမ်ႇၶဝ်ႈမႃးပၼ်ပိုၼ်ႉႁူႉၼၼ်ႉလႄႈ။ တႄႉတႄႉ ၵူၼ်းၼုမ်ႇၼႆႉ ပေႃးဝႃႈလႆႈဢဝ်တွၵ်ႇပၼ်ဢွၵ်းၶဝ် သွၼ်ပၼ်ၶဝ်ၼႆတႄႉၵေႃႈ ၶဝ်လႅၵ်ႈလၢႆႈဝႆးၵႂႃႇၼႆၼႃႇ။ ႁဝ်းယၢမ်ႈတူဝ်ထူပ်းမႃးၼႆၼႃႇ။ မိူဝ်ႈလဵဝ်ၼၼ်ႉၼႃႇ မၼ်းဢမ်ႇမီးၽႂ်သင်ႇသွၼ်ၼၼ်ႉလႆႈဝႃႈၼႃႇ။ လုၵ်ႈဢွၼ်ႇၵူၼ်းၼုမ်ႇ သႅၼ်းႁုၼ်ႈမႂ်ႇ ၵႃႈပၢၼ်ၼႆႉ တေႁႂ်ႈၽူႈၵွၼ်းၼႃႈႁိူၼ်း ပေႃႈမႄႈ ၽူႈယႂ်ႇၵူၼ်းလူင် ၼႂ်းပွၵ်ႉၼႂ်းယွမ်ႇ သွၼ်ပၼ်ၵူၺ်း ဢမ်ႇၵုမ်ႇထူၼ်ႈလႆႈ။ တၵ်းလူဝ်ႇမီးပိုၼ်ႉတီႈလီလီ ဢၼ်မီးလွင်ႈႁူမ်ႇလူမ်ႈ ဢၼ်ပၼ်တၢင်းဢုၼ်ႇၸႂ်ၶဝ် ၸင်ႇတေဢဝ်ၸႂ်ၵူၼ်းၼုမ်ႇလႆႈ။ တၵ်းလူဝ်ႇမီးပိူင်သွၼ် ဢၼ်ၶိုတ်းလၵ်းၸဵင် ၵၢၼ်ႁဵၼ်းၵၢၼ်သွၼ် ၵႃႈဝၢၼ်ႈပၢၼ်မိူင်းယၢမ်းလဵဝ် ၸင်ႇတေမူၼ်ႉမႄးလႆႈ ၸၢတ်ႈပၢၼ်ၵူၼ်းၼုမ်ႇ ႁႂ်ႈမေႃလိူၵ်ႈပႆသဵၼ်ႈတၢင်းလီ။ လွင်ႈမုင်ႈမွင်းၼိူဝ်ၵူၼ်းၼုမ်ႇ ႁႂ်ႈပဵၼ်မႃးၽူႈဢွၼ်ႁူဝ်လီၼႆၼၼ်ႉၵေႃႈ တေၸမ်မႃးၼႆ ၵူၼ်းမိူင်းၼၢႆးၵေႃႉၼိုင်ႈ လၢတ်ႈၼင်ႇၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ပၢင်တိုၵ်းၵေႃႈပဵၼ်ဢမ်ႇထၢတ်ႇ၊ ႁူင်းႁဵၼ်းၵေႃႈဢမ်ႇၸၢင်ႈပိုတ်ႇလီလီ။ လုၵ်ႈဢွၼ်ႇၵူႈၵေႃႉၼႆႉ ပဵၼ်ပၢၼ်လူဝ်ႇႁဵၼ်းလူဝ်ႇသွၼ် သမ်ႉၵုမ်ႇလႆႈပၢႆႈလႆႈၼီၽေးသိူဝ်း။ ဢွၵ်းဢေႃဢၼ်တိုၵ်ႉႁုၼ်ႈမူၼ်းမႂ်ႇမႃးၼၼ်ႉ ႁိုဝ်တေၸၢင်ႈလႆႈထႅမ်ၼမ်ႉၵတ်ႉသင်၊ သင်ၶႂ်ႈလႆႈၽူႈဢွၼ်ႁူဝ်လီမိူဝ်းၼႃႈ၊ ယႃႇႁႂ်ႈပၢႆးတူဝ်ပၢႆးၸႂ်လုၵ်ႈဢွၼ်ႇ လူႉယွၼ်ႉပၢင်တိုၵ်းသိုၵ်းသိူဝ်။ မေႃဝႆႉၵႃႈၶၼ်လုၵ်ႈဢွၼ်ႇလႄႈ။ ၼႂ်းၶေႃႈလႆႈၸႂ်တူၵ်းလူင်း ၵျီႇၼီႇဝႃႇၶွၼ်ႇဝႅၼ်းသျိၼ်းတႄႉ ပႃးဝႆႉဝႃႈ ႁူင်းႁဵၼ်းၼႆႉ သိုၵ်းတိုၼ်းတေဢမ်ႇလႆႈၶဝ်ႈယူႇၶဝ်ႈလိုဝ်ႈ၊ ၶဝ်ဢဝ်ပဵၼ်ထၢၼ်တပ်ႉသိုၵ်းလႃးလႃး။ Eagle 1, first strike. You have permission to engage the target. တေဢမ်ႇလႆႈဢဝ်ပဵၼ်ဢွင်ႈတီႈတပ်ႉတႃႇၵႅတ်ႇၶႄတူဝ်၊ ဢမ်ႇလႆႈဢဝ်ႁဵတ်းလုမ်း တီႈၵုမ်းၶင်ၽူႈမီးတၢင်းၽိတ်း၊ တေဢမ်ႇလႆႈဢဝ်ႁဵတ်းပိုၼ်ႉတီႈပၢင်သွၼ်ၵၢၼ်သိုၵ်းလႃးလႃး။ တေဢမ်ႇလႆႈဢဝ်ႁဵတ်းပိုၼ်ႉတီႈၵဵပ်းဝႆႉသိုၵ်းလုၵ်ႈဢွၼ်ႇ ဝႃႈၼႆဝႆႉ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မႃႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇ ယၢပ်ႇၽိုတ်ႇလိူဝ်ႁႅင်း။ ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။